လၢႆးသေ ၼွင်ႉၼွင်ႉၶဝ် လႆႈၽိုၵ်း ဢၼ်ပဵၼ်တူဝ် ပိူၼ်ႈႁွင်ႉ မိူၼ်ၸိူင်ႉၸၼ်ႉငဝ်းၼေႃႈ လွၵ်းလၢႆးၵၢၼ်ၽိုၵ်းဢွၵ်ႇသဵင်မႃး သဵင်မူတ်းယဝ်ႉၼႆႉ ၼွင်ႉၼွင်ႉၶဝ် တေယၢပ်ႇတႃႇတေဢွၵ်ႇသဵင်ၶႃႈၼႃႈ ၵမ်းၼၼ်ႉၼႃႈ။ ဢၼ်ၼႆႉ ဢွၵ်ႇသဵင်ဝႃႈ ထႅဝ်ထီႉၼိုင်ႈၼႃႈ You go, you go ပွင်ႇဝႃႈ မႂ်းၵႂႃႇၼေႃႈ။ You go to eat, eat, you go to eat မႂ်းၵႂႃႇတႃႇတေၵိၼ် မႂ်းၵႂႃႇတႃႇတေၵိၼ်ၼႃႈ။ တႃႇပၼ်ႇပၼ်ႇဝႃႈ မႂ်းၵႂႃႇၵိၼ်။ You go to school, you go to school မႂ်းၵႂႃႇႁူင်းႁဵၼ်း။ လၢတ်ႈငၢႆႈငၢႆႈၵေႃႈ မႂ်းၵႂႃႇတႃႇတေထိုင်တီႈႁူင်းႁဵၼ်းၼႃႈ။ တႃႇပၼ်ႇပၼ်ႇၵေႃႈ မႂ်းၵႂႃႇႁူင်းႁဵၼ်း။ You go to school every morning, you go to school every morning မႂ်းၵႂႃႇႁူင်းႁဵၼ်းၵူႈၼႂ်။ You go to school every morning with your friend မႂ်းၵႂႃႇႁူင်းႁဵၼ်းၵူႈၼႂ် ၸွမ်းတႆးၵေႃႉၶွင်မႂ်း။ You go မႂ်းၵႂႃႇ။ You go to eat မႂ်းၵႂႃႇၵိၼ်။ You go to school မႂ်းၵႂႃႇႁူင်းႁဵၼ်း။ You go to school every morning မႂ်းၵႂႃႇႁူင်းႁဵၼ်းၵူႈၼႂ်။ You go to school every morning with your friend မႂ်းၵႂႃႇႁူင်းႁဵၼ်းၵူႈၼႂ် ၸွမ်းတႆးၵေႃႉၶွင်မႂ်း။ ၵမ်းၼႆႉ ႁဝ်းတေမႃးဢဝ် ၸိူင်ႉၼႆၶႃႈ ပဵၼ်ႁူဝ်ငဝ်းထႅဝ် တႃႇတေတႅမ်ႈထႅဝ်ၶေႃႈၵႂၢမ်းၼေႃႈ။ ၵေႃႈမိူၼ်ၸိူင်ႉဝႃႈ you go ၼေႃႈ၊ you go မႂ်းၵႂႃႇၼေႃႈ။ ပေႃးဝႃႈ မႂ်းၵႂႃႇႁႃႉ မၼ်းတေဝႃႈ Do you go? Do you go? ၵမ်းၼႆႉ ပေႃးႁဝ်းတေဝႃႈ မႂ်းၵႂႃႇတီႈလႂ် ႁဝ်းတေဢဝ်တူဝ်ၼႆႉမႃးသႂ်ႇၼေႃႈ။ W ၼႆႉၼေႃႈ၊ WHERE, where do you go? ဢၼ်ၼႆႉမၼ်းတေပဵၼ် ပေႃးယူႇတၢင်းၼႃႈသုတ်းသုတ်း ၼႆႉပဵၼ်လွင်ႈထႅဝ်ၼေႃႈ။ ပေႃးတၢင်းၼႃႈတေပဵၼ်တူဝ်ယၢင်ႇၼႆႉ တူဝ်ယၢင်ႇၼႆႉ။ ၵမ်းၼႆႉ do you go ၸွင်ႇမႂ်းၵႂႃႇၼႆၶႃႈ။ ႁဝ်းတေဢဝ် where တူဝ်ၼႆႉၶႃႈၼေႃႈ၊ where တူဝ်ၼႆႉၶႃႈ မႃးသႂ်ႇတီႈငဝ်း ၵေႃႈပဵၼ် where do you go မႂ်းၵႂႃႇတီႈလႂ် မႂ်းၵႂႃႇတီႈလႂ်ၼေႃႈ။ မႃးထိုင်ၶႃႈၼေႃႈ။ မိူၼ်ၸိူင်ႉဝႃႈ you go မႂ်းၵႂႃႇၼေႃႈ၊ မႂ်းၵႂႃႇ မႂ်းၵႂႃႇႁႃႉ ၼႆသင် တေဝႃႈ တေလႆႈတႅမ်ႈ do you go, do you go ပေႃးဝႃႈ မႂ်းၵႂႃႇတီႈလႂ်သင် တေလႆႈဢဝ် where တူဝ်ၼႆႉၶႃႈၼေႃႈ၊ where တူဝ်ၼႆႉ မႃးယူႇတၢင်းၼႃႈၶႃႈၼေႃႈ။ တေလႆႈတႅမ်ႈသေ where, where do you go ၵွၼ်ႇၶႃႈ ၶေႃႈမၼ်းၵေႃႈယၢဝ်းၶိုၼ်ႈၼေႃႈ။ Where do you go မႂ်းၵႂႃႇတီႈလႂ်။ ၼႆႉပဵၼ်လွၵ်းလၢႆးၵၢၼ်တႅၵ်ႇသဵင်ၼႃႇၼွင်ႉၼႃႇ။ ဢေႃႈၶႃႈ လွၵ်းလၢႆးၵၢၼ်တႅၵ်ႇသဵင်ၸိူင်ႉၼႆၼေႃႈ တေပဵၼ်မီးၼႂ်းပပ်ႉလိၵ်ႈၼေႃႈ၊ မီးၼႂ်းပပ်ႉလိၵ်ႈ တီႈဢၼ်လုၵ်ႈႁဵၼ်းသိုဝ်ႉၶဝ်ႈမႃးႁဵၼ်းလႄႈ လႆႈပႃးပပ်ႉလိၵ်ႈၵွၼ်ႇၼၼ်ႉၼေႃႈ။ ၼွင်ႉၼွင်ႉၶဝ် တီႈပဵၼ်လုၵ်ႈႁဵၼ်းၵဝ်ႇၶႃႈ ယွၼ်းပပ်ႉလိၵ်ႈဢၼ်မႂ်ႇမႃးလႆႈၼေႃႈ။ ၸွႆႈၵႃႈထၢႆႇႁႂ်ႈလႆႈၵႃႈသူင်ႇမၼ်းၵူၺ်းၶႃႈၼေႃႈ။ ဢေႃႈၶႃႈ။